ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 29 6 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇ လွင်ႈၵဵပ်းၶွၼ်ႇ SSPP ၶဝ်ၼၼ်ႉ တေႃႇပၼ်တွၼ်ႈထီႉ 60 တေႃႇထိုင်ၵႃႈႁိုဝ်ၼႆႉၶႃႈၼေႃႈ။ တေႃႇထိုင် 83 93 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃး တေႃႇပၼ်ထႅင်ႈဢိတ်းၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီး လွင်ႈဢၼ်ၸဝ်ႈၼႃႈတီႈၽၢႆႇထႆး ပိူၼ်ႈတီႉၺွပ်းလႆႈယႃႈမဝ်းၵမ်ၵူႈဝၼ်းၼႆႉၶႃႈၼေႃႈ။ ၼႂ်းၶၢဝ်းယၢမ်းဢၼ်တီႈမီးပၼ်ႁႃၵၼ်တင်းမိူင်းတႆးပွတ်းႁွင်ႇလႄႈ သိုၵ်းမၢၼ်ႈၶဝ် ၸႂ်ႉႁႅင်းသိုၵ်းသေ တိုၵ်းၸုမ်းလွႆ TNLA ၼၼ်ႉၼႆႉ ယဝ်ႉၵေႃႈ တင်းၸဝ်ႈၼႃႈတီႈ တင်းမိူင်းထႆးၶဝ် တင်းၽၢႆႇတပ်ႉသိုၵ်း မိူင်းထႆးၶဝ် လႆႈမီးပၼ်ႁႃၵၼ်တင်း ၵမ်ႇပေႃးတီးယႃး ႁိုဝ် မိူင်းၵမ်ႇပူးၶျႃးၼၼ်ႉၼႆႉၶႃႈၼေႃႈ။ ဢၼ်ပဵၼ်ၸုမ်းၵႃႉယႃႈ သမ်ႉၼႅတ်ႈဢွၼ်ၵၼ် တေႃႉတၢင်ႇယႃႈမဝ်းၵမ် ၶဝ်ႈမႃးတၢင်းမိူင်းထႆးၽၢၵ်ႇၼိူဝ် ၸိူဝ်းၼႆႉ ၵူႈဝၼ်းလႄႈ ႁၢဝ်ႈႁႅင်းမႃးၵူႈဝၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽတ်းၽေႃးၼႄထႅင်ႈ လွင်ႈဢၼ် SSPP ၶဝ်ၵဵပ်းၶွၼ်ႇၼႆႉၶႃႈၼေႃႈ။ တွၼ်ႈ ဢၼ်ၼႆႉၵေႃႈ မၢႆထီႉ 60 ၼႆႉၶႃႈ။ မၢႆထီႉ 60 သႅင်ႇၶၢႆယႃႈယႃသႅၼ်းလဵၵ်ႉ 100,000 100,000 ၼႆႉၶႃႈၼေႃႈ။ 100,061 ႁေႃႇတေႇလူင် ႁေႃႇတေႇလူင် ၼိုင်ႈလင် 30 သႅၼ်၊ ႁေႃႇတေႇႁၢတ်ႇ ၼိုင်ႈလင် 20 သႅၼ်၊ 63 ႁေႃႇတေႇလဵၵ်ႉ တေႇၵူဝ်ႇၶၢၼ်ႇ ၼိုင်ႈလင် လႆႈပၼ် 10 သႅၼ်၊ 64 ႁူင်းႁွင်ႉၵႂၢမ်း KTV သႅၼ်းယႂ်ႇ ၼိုင်ႈႁူင်း 50 သႅၼ် 50 သႅၼ်၊ 65 66 ႁူင်းႁွင်ႉၵႂၢမ်း KTV သႅၼ်းလဵၵ်ႉ ၼိုင်ႈႁူင်း 10 သႅၼ်၊ 67 သႅင်ႇၵႅတ်းၶူၼ်ႁူဝ် သၢႆၶူၼ်ႁူဝ် ၼိုင်ႈသႅၼ် ၼိုင်ႈသႅင်ႇ 500,000 ပျႃး 500,000 ပျႃး၊ 68 သႅင်ႇၵႅတ်းၶူၼ်ႁူဝ်ယူဝ်းယူဝ်း ၼိုင်ႈသႅင်ႇ 100,000 ပျႃး၊ 69 ၵူဝ်ႇတွင်ႇၼႂ်းဝဵင်း ဢၼ်ယႂ်ႇ ၼိုင်ႈယုင်ႇ 200,000 ပျႃး၊ 70 ၵူဝ်ႇတွင်ႇၼႂ်းဝဵင်း ဢၼ်ႁၢတ်ႇ ၼိုင်ႈယုင်ႇ 1,500,000 ပျႃး၊ 71 ၵူဝ်ႇတွင်ႇၼႂ်းဝဵင်း ဢၼ်လဵၵ်ႉ ၼိုင်ႈယုင်ႇ 1,000,000 ပျႃး၊ 72 ပွႆးယုင်ႇၵုၼ်ႇၶဝ်ႈ ဢွၵ်ႇၵူႈလွင်ႈလွင်ႈယႂ်ႇ ၼိုင်ႈယုင်ႇ 3,000,000၊ 73 ပွႆးယုင်ႇၵုၼ်ႇၶဝ်ႈ ဢွၵ်ႇၵူႈလွင်ႈလွင်ႈ ႁၢတ်ႇ ၼိုင်ႈယုင်ႇ 2,000,000၊ 74 ပွႆးယုင်ႇၵုၼ်ႇၶဝ်ႈ ဢွၵ်ႇၵူႈလွင်ႈလွင်ႈလဵၵ်ႉ ၼိုင်ႈယုင်ႇ 1,000,000၊ 75 သႅင်ႇၶၢႆၶိူင်ႈၸၢၵ်ႈ ၵူႈလွင်ႈလွင်ႈ ၼႂ်းဝဵင်းယႂ်ႇ ၼိုင်ႈသႅင်ႇ 5,000,000 5,000,000၊ 76 သႅင်ႇၶၢႆၶိူင်ႈၸၢၵ်ႈ ၵူႈလွင်ႈလွင်ႈ သႅၼ်းႁၢတ်ႇ ၼိုင်ႈသႅင်ႇ 4,000,000၊ 77 သႅင်ႇၶၢႆၸၢၵ်ႈ ၵူႈလွင်ႈလွင်ႈ ၼႂ်းဝဵင်းလဵၵ်ႉ ၼိုင်ႈသႅင်ႇ 3,000,000၊ 78 သႅင်ႇၶၢႆၶိူင်ႈႁိူၼ်း ၼႂ်းဝဵင်းယႂ်ႇ ၼိုင်ႈသႅင်ႇ 4,000,000၊ 79 သႅင်ႇၶၢႆၶိူင်ႈႁိူၼ်း ၼႂ်းဝဵင်းႁၢတ်ႇ ၼိုင်ႈသႅင်ႇ 3,000,000၊ 80 သႅင်ႇၶၢႆၶိူင်ႈႁိူၼ်း သႅင်ႇၶၢႆၶိူင်ႈႁိူၼ်း ၼႂ်းဝဵင်းလဵၵ်ႉ ၼိုင်ႈသႅင်ႇ 2,000,000၊ 81 လၵ်းၽူင်း TOWER ၼိုင်ႈလၵ်း 3,000,000၊ 82 မေႃႈၶီႈၵၢဝ်ႇ မေႃႈၶီႈၵၢဝ်ႇ ၼိုင်ႈမေႃႈ 500 သႅၼ် 500 သႅၼ်။ 83 မေႃႈထၢၼ်ႇယႂ်ႇ ၼိုင်ႈမေႃႈ 7,500 သႅၼ်။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းမႃးတူၺ်းငဝ်းလၢႆး ဢၼ်ၵဵပ်းၶွၼ်ႇၼႆႉၼႆႉ ၵဵပ်းၶွၼ်ႇၸိူဝ်းၼႆႉၼႆႉ မိူၼ်ၸိူင်ႉၼင်ႇ ၽၵ်းၵႃႈၵူၼ်းမိူင်းယူဝ်းယူဝ်းတႄႉ ဢမ်ႇလူဝ်ႇလႆႈသႂ်ႇလႆႈထၢမ်သင်ယဝ်ႉၶႃႈၼႃႇ။ ပေႃးႁဝ်းမႃးတူၺ်း ၼပ်ႉတူၺ်းငိုၼ်းႁူဝ် 10 သႅၼ်မၼ်းၼႆႉ ၵမ်းၼႆႉ ငိုၼ်းႁူဝ် 10 သႅၼ်မၼ်းၼႆႉ ၵႂႃႇယူႇတီႈလႂ်မူတ်းလႃႇ၊ ၵႂႃႇသိုဝ်ႉလၢၵ်ႈၼၢၵ်ႈၵေႃႇၵၢင်ႇသႅၼ်းလႂ်လႃႇ၊ ယဝ်ႉၵႂႃႇဢဝ်သၢႆႈၼီႈတႅၼ်းၼီႈၽႂ်လၢႆလၢႆလႃႇၼႆ။ ဢၼ်ၼႆႉ ၶိုၼ်းသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႃႇ၊ ပေႃးတေႁဵတ်းလွင်ႈသိုဝ်ႈယူဝ်းတေႃႇၵၼ် ပေႃးၼႆၸိုင် ဢၼ်ၼႆႉၶႃႈ။ 84 မေႃႈထၢၼ်ႇႁၢတ်ႇ ၼိုင်ႈမေႃႈ 5,000 သႅၼ်။ 85 မေႃႈထၢၼ်ႇလဵၵ်း ၼိုင်ႈမေႃႈ 3,000 သႅၼ်။ 86 ႁူင်းၸၢၵ်ႈၵိူဝ်ဝၢၼ် ၼိုင်ႈႁူင်း 1,500 သႅၼ် ထိုင် 4,000 သႅၼ်။ ဢၼ်ၸိူဝ်းၼႆႉတႄႉ ၵဝ်ၶႃႈဢမ်ႇလႆႈဝႃႈသင် လွင်ႈတၢင်းၸိူဝ်းၼႆႉၶႃႈၼႃႇ။ ဢၼ်ပဵၼ်မေႃႈထၢၼ်ႇႁၢတ်ႇ မေႃႈထၢၼ်ႇႁိၼ် ဢၼ်တီႈလဝ်ႈပၢၼ်ႇၼွၵ်ႈမိူင်းၶဝ်မႃးႁဵတ်းၼၼ်ႉၼႆႉ ဢၼ်ၼႆႉလႆႈဝႃႈ ဢေႇၵႂႃႇၵွၼ်ႇၶဝ် လွင်ႈၵဵပ်းၶွၼ်ႇ။ ၵူၺ်းၵႃႈ ပေႃးဝႃႈဢေႇၵႂႃႇၸိူင်ႉႁိုဝ်လႃႇၼႆ ၵမ်းၼႆႉႁဝ်းၶိုၼ်းမႃးတူၺ်း ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်ၸဝ်ႈထူဝ်းၸဝ်ႈၵႃး ၸဝ်ႈလူတ်ႉၸဝ်ႈၵႃးၶဝ်ၸိူဝ်းၼၼ်ႉၶႃႈလူး၊ ယဝ်ႉဢၼ်မီးၸၢၵ်ႈၶိူင်ႈပၼ်ႇဢွၼ်ႇဢိတ်းဢွတ်းၸိူဝ်းၼၼ်ႉၶႃႈလူး တေလႆႈႁဵတ်းၸိူင်ႉႁိုဝ်။ ဢၼ်ၼႆႉၶႃႈ လီလႆႈဝူၼ်ႉ လီလႆႈၸဵၼ်းၸႃး တေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတႄႉတႄႉ။ ဢၼ်ၼႆႉၵေႃႈတေဝႃႈ 87 ႁူင်းၸၢၵ်ႈလိၼ်ယၢင် ၼိုင်ႈႁူင်း 1,500 သႅၼ် ထိုင် 4,000 သႅၼ်။ 88 ၵၢၼ်ၶုတ်းၽွႆႈၶျေႃး လတ်းၽၢၼ်ႇၼႂ်းၼႃႈတီႈ 1 တၼ်ႇ 60,000 သႅၼ်။ 60 သႅၼ်။ 89 ၵၢၼ်ၶုတ်းၽွႆႈၶုတ်းဢွၵ်ႇၼႂ်းၼႃႈတီႈ ဢၼ်ဢဝ်ဝႂ်ပႃႇမိတ်ႉတီႈမၢၼ်ႈသေၶုတ်း ၼပ်ႉဢဝ်ၸွမ်းႁူဝ်ပုၼ်ႈ 20%။ 90 ၵၢၼ်ၶုတ်းၽွႆႈၶုတ်းဢွၵ်ႇၼႂ်းၼႃႈတီႈ ဢၼ်ဢမ်ႇဢဝ်ဝႂ်ပႃႇမိတ်ႉတီႈမၢၼ်ႈသေၶုတ်း ၼပ်ႉဢဝ်ၸွမ်းႁူဝ်ပၢတ်ႇ ႁူဝ်ပုၼ်ႈ 23%။ 91 ၵၢၼ်ၶုတ်းၶမ်းၶုတ်းသႅင် ၼပ်ႉၸွမ်းႁူဝ်ပုၼ်ႈ 10%။ 92 ၵၢၼ်သိုဝ်ႉၶၢႆၼင်လိၼ် ဢဝ်ၼပ်ႉဢဝ်ၸွမ်းႁူဝ်ပုၼ်ႈ 20%။ 93 ၵၢၼ်ၵေႃႇသၢင်ႈမႄးမေႃႈမိုဝ်း ၼပ်ႉဢဝ်ၸွမ်းႁူဝ်ပုၼ်ႈ 5%။ ဢၼ်ၼႆႉၶႃႈၼႃႇ မိူၼ်ၸိူင်ႉၼင်ႇ မေႃမိုဝ်းၵေႃႇသၢင်ႈၶဝ်ၸိူဝ်းၼႆႉ ဢမ်ႇလူဝ်ႇလႆႈမီးၶွၼ်ႇမီး ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမေႃမိုဝ်းမေႃ ပဵၼ်ၵူၼ်းႁဵတ်းၵၢၼ်ႁိူၼ်းၵၢၼ်ယေး ၵၢၼ်ၵေႃႇသၢင်ႈၸႃႉၵႂႃႇၸိူဝ်းၼႆႉၼႆႉ ၶွၼ်ႇတီႈဢၼ်လႆႈႁဵတ်းၼၼ်ႉၼႆႉ မၼ်းတေၵေႃႈ တေလႆႈသႂ်ႇၶွၼ်ႇဢီႈသင်လႃႇၼႆ ၵဝ်ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ တီႈဢၼ်ၵဝ်ၶႃႈႁူႉတၢင်းမိူင်းထႆးတႄႉ ၶွၼ်ႇဢၼ်ၼႆႉ ပေႃးပဵၼ်ၽူႈႁဵတ်းႁိူၼ်းဝႃႈ သင်သင်ဝႃႈ ၸႃႉၵႂႃႇၸိူဝ်းၼႆႉၼႆႉ တေဢမ်ႇမီးၶႃႈ၊ တေဢမ်ႇလႆႈသႂ်ႇၶွၼ်ႇၶႃႈ၊ တေဢမ်ႇလႆႈသႂ်ႇၶွၼ်ႇ။ ဢၼ်ၼႆႉၵေႃႈ ၶပ်ႉမၢႆၸႅၼ်ႇ ၶွၼ်ႇသၢၼ်ထူဝ်ႇ သၢၼ်ငႃး ပီ 2025 ၶပ်ႉလွင်ႈတၢင်း တၢင်းၼမ် ဢၶွၼ်ႇၵျၢပ်ႈ ၼိုင်ႈ ၶဝ်ႈၵၢပ်ႇ ၼိုင်ႈၸေႃး 5,000၊ ၼိုင်ႈၸေႃး 5,000။ သွင် ၶဝ်ႈပိူၵ်ႇ ၼိုင်ႈလင် 2,000။ သၢမ် ၶဝ်ႈသၢၼ် ၼိုင်ႈထူင် 30 ၸွႆႉ 2,000။ သီႇ ထူဝ်ႇလိၼ် ၼိုင်ႈၸေႃး 10,000။ ငႃး ႁႃႈ ငႃး ၼိုင်ႈထူင် 30 ၸွႆႉ 5000။ ႁူၵ်း သူၼ်ဢွႆႈ 1 ဢေႇၵႃႉ 5000။ ၸဵတ်း ထူဝ်ႇႁႄႉ ၼိုင်ႈၸေႃး 20000။ ဢၼ်ၼႆႉ မိူၼ်ၸိူင်ႉၼင်ႇ ၶွၼ်ႇ ၶဝ်ႈၵၢပ်ႇ ၶဝ်ႈပိူၵ်ႇ ၶဝ်ႈသၢၼ် ထူဝ်ႇလိၼ် ငႃး သူၼ်ဢွႆႈ ထူဝ်ႇႁႄႉ ၸႃႉၵႂႃႇၸိူဝ်းၼႆႉ။ ႁဵတ်းသင် ပေႃးသူၵျႃႉတႄႉ သူၵဵပ်းႁဵတ်းသင် ၶွၼ်ႇၸိူဝ်းၼႆႉ ပေႃးထၢၼ်ႇၼၼ်ႉ ပၼ်ၵူၼ်းမိူင်းႁဵတ်းၵိၼ် ၼိူဝ်ၼင်လိၼ်မိူင်းၼၼ်ႉ တႃႇတေလႆႈၵႂႃႇၽုၵ်ႇ တႃႇတေလႆႈဢဝ်ၶိုၼ်းမႃးထိုင်ႁိူၼ်း ၸႃႉၼႆႉ သူၵႂႃႇၸွႆႈဢီႈသင်။ ယဝ်ႉ ၼင်လိၼ်မိူင်းၼႆႉ ပိူၼ်ႈဝႆႉပၼ်တႃႇတပ်ႉသိုၵ်းႁႃၵိၼ်ႁႃႉ၊ ဢမ်ႇၼၼ် ၼင်လိၼ်မိူင်းၼႆႉ ပိူၼ်ႈပၼ်တႃႇၵူၼ်းမိူင်းႁႃၵိၼ်ႁေ သႂ်ႇၶွၼ်ႇပၼ်တပ်ႉသိုၵ်း ဢၢႆႈႁႄႉၵင်ႈပၼ်ၵူၼ်းမိူင်းႁႃႉၼႆ တွင်းသူႁူႉတီႈပွင်ႇမၼ်းႁႃႉ ၸိူဝ်းၼႆႉ။ ပေႃးသူဢမ်ႇႁူႉတီႈပွင်ႇမၼ်း ပေႃးၼႆၸိုင် လွင်ႈဢၼ်ႁဝ်းၶႃႈလၢတ်ႈၵႂႃႇ တၢင်းၼိုင်ႈယဝ်ႉတၢင်းၼိုင်ႈ တီႈၼိုင်ႈယဝ်ႉတီႈၼိုင်ႈ သမ်ႉဢမ်ႇႁူႉတီႈပွင်ႇ တႃႇတေတွပ်ႇပၼ်ၶိုၼ်းၵူၼ်းမိူင်း။ မိူင်းဢၼ်ပိူၼ်ႈပဵၼ်ၾႅတ်ႇတရႄႇ ႁိုဝ် မိူင်းဢၼ်ပိူၼ်ႈၵွၼ်းၶေႃၵႂႃႇၼၼ်ႉၼႆႉ လွင်ႈဢၼ်ပိူၼ်ႈသႂ်ႇၶွၼ်ႇၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈဝႃႈ လႆႈသႂ်ႇၵူႈၵေႃႉ လႆႈသႂ်ႇၵူႈပီ ပီၼိုင်ႈၵႃႈၼၼ်ႉၵႃႈၼႆႉၼႆႉ ပိူၼ်ႈမႃးၶၢၼ်းဢဝ်ၵေႃႈၸႂ်ႈ။ ၵူၺ်းၵႃႈ ႁဝ်းၼင်ႇၵၼ်ၼႆႉ ၵဵပ်းၵူႈလိူၼ် ယွၼ်းၵူႈလိူၼ် ဢဝ်ၵူႈပီ ၵူၼ်းမိူင်းလီႁိုဝ် ၵူၼ်းမိူင်းၸႃႉႁိုဝ်ၼႆႉ ၵဝ်ၶႃႈၵေႃႈဢမ်ႇႁူႉတီႈပွင်ႇမၼ်းၼေႃႈ။ လၢႆးႁႃငိုၼ်းမုၵ်ႉၸုမ်းတပ်ႉသိုၵ်းၼႆႉ မၼ်းတေလႆႈၵဵပ်းၶွၼ်ႇတီႈၵူၼ်းမိူင်းၵူၺ်း။ ႁဵတ်းသင်လႄႈ လဝ်းပၢၼ်းၵူၼ်းၵႃႉလူင်ၶဝ်ၼၼ်ႉ တေလႆႈဢဝ်ၵႃႈႁိုဝ် တေလႆႈယွၼ်းၵႃႈႁိုဝ်ၼႆ ၵဝ်ၶႃႈဢမ်ႇတွပ်ႇထဵင်တႅၼ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈတွပ်ႇထဵင်လႄႈ ဢၼ်ၵဝ်ၶႃႈၶႂ်ႈႁူႉၼၼ်ႉၼႆႉ ၸႃႉဢၼ်ႁဵတ်းသူၼ် ၸႃႉဢၼ်ႁဵတ်းႁႆႈ ၸႃႉဢၼ်ႁဵတ်းၼႃးၼႆႉ တေၵႂႃႇၵဵပ်းၵိၼ်ၶွၼ်ႇၶဝ်ႁဵတ်းသင်ၶႃႈ။ ယွၼ်းၵိၼ်ၶဝ်ႈၵေႃႈ ၶႂ်ႈဝႃႈၵူႈလိူၼ်၊ ယွၼ်းငိုၼ်းၵေႃႈ ၶႂ်ႈဝႃႈၵူႈလိူၼ်၊ သမ်ႉတိုၵ်ႉမီးမႃးၶွၼ်ႇထႅင်ႈၼႆ မၼ်းထုၵ်ႇလီပဵၼ်ယဝ်ႉၶႃႈ ၸဝ်ႈၶဝ်ၼႆႉ။ ဢၼ်ၼႆႉၵေႃႈၼေႃႈ ၶႃႈႁဝ်းဝူၼ်ႉဝႃႈပဵၼ်ၸိူင်ႉၼၼ်။ မၢႆတွင်းၵႃႉ ဢၼ်ၵၢၼ်ၵဵပ်းဢဝ်တၢင်းၸွႆႈထႅမ် ၶွၼ်ႇသၢၼ်ထူဝ်ႇ သၢၼ်ငႃးၼႆႉ တေလႆႈၵဵပ်းဢဝ်တီႈၵူၼ်းသိုဝ်ႉၶၢႆတင်းသဵင်ႈၵႂႃႇယူႇယဝ်ႉ။ ၶႃႈ ၶွၼ်ႇသူၼ်ဢွႆႈ တေၵဵပ်းဢဝ်တီႈ ဢဝ်တၢင်းၸွႆႈထႅမ် တီႈၵေႃႉၽုၵ်ႇသွမ်ႈယူႇယဝ်ႉ။ ၶွၼ်ႇမႆႉ ပီ 2025 ၼိုင်ႈ မႆႉသၵ်း 1 တၼ်ႇ 600,000 600,000။ သွင် မႆႉမွၵ်ႇသွမ်ႇ 1 တၼ်ႇ 400,000။ သၢမ် မႆႉတီးတွၵ်ႇ 1 တၼ်ႇ 400,000။ သီႇ မႆႉပႅၼ်ႈ 1 တၼ်ႇ 400,000။ ႁႃႈ မႆႉၵႅၼ် ၵူႈၸိူဝ်ႉၸိူဝ်ႉ ဢွၵ်ႇမိူင်း 1 တၼ်ႇ 20,000 200,000 ၶႃႈ ယွၼ်းၼွမ်းၶႃႈ 200,000။ ႁူၵ်း မႆႉၵႅၼ် သႂ်ႇၼႂ်းမိူင်း 1 တၼ်ႇ 100,000။ ၶွၼ်ႇသိုဝ်ႉၶၢႆၵႃး ပီ 2025 ၼိုင်ႈ ၵႃးလႅၼ်ႇၶရူႇသႃႇ လႅတ်ႉသတ်ႉ ၵႃးၾွတ်ႉ ၼိုင်ႈလမ်း 50,000 5,000 ဢူၺ်း ယွၼ်းၼွမ်းၶႃႈ 500,000။ သွင် ၵႃးရီႇဝူဝ်ႇ ၵႃးလူဝ်ႇၵူဝ်ႇ ၼိုင်ႈလမ်း 300,000။ သၢမ် ၵႃးၽူဝ်းဝီး ၵႃးထႆႉ ၵႃးဝီႇၵူဝ်ႇ ၼိုင်ႈလမ်း 200,000။ သီႇ ၵႃးသၢပ်ႇ ပလႃႇတူဝ်ႇ ၵႃးလူဝ်ႇၵႃႇ ၼိုင်ႈလမ်း 1,000,000။ ႁႃႈ ယွၼ်းၼွမ်းၶႃႈ 100,000 ၶႃႈၼေႃႈ။ ယွၼ်းၼွမ်းယႂ်ႇၼမ်ၼမ်ၶႃႈ။ တူဝ်လဵၵ်ႉမၼ်းလဵၵ်ႉၼႃႇ လၢမ်းပေႃးၶႂ်ႈႁၼ်တႃၶႃႈၼေႃႈ။ ၵူၼ်းၶႂ်ႈထဝ်ႈၶႃႈၼႆႉ ၸင်ႇဝႃႈႁိုဝ်။ ၶႂ်ႈဝဵၼ်းႁူဝ်ၵမ်းၼႆႉ။ ဢေႃႈၶႃႈ ၸဵတ်း ၵႃးတူင်ႇၾူင်ႉ သႅၼ်းလဵၵ်ႉ ၼိုင်ႈလမ်း 100,000 ပဵၼ်ၸိူင်ႉၶႃႈ။ ဢၼ်ၼႆႉၵေႃႈ ၶွၼ်ႇတူဝ်သတ်း သိုဝ်ႉၶၢႆၼႂ်းၼႃႈတီႈ တႃႇပီ 2025 ၼိုင်ႈ ဝူဝ်းၼိုင်ႈတူဝ် 20,000။ 20,000။ သွင် ၵႂၢႆးၼိုင်ႈတူဝ် 25,000။ သၢမ် မႃႉတႆးၼိုင်ႈတူဝ် 20,000။ သီႇ မႃႉလေႃႉၼိုင်ႈတူဝ် 25,000။ ၶွၼ်ႇတူဝ်သတ်း လတ်းၽၢၼ်ႇဢွၵ်ႇပူၼ်ႉၼႂ်းၼႃႈတီႈ တႃႇပီ 2025 ၼိုင်ႈ ဝူဝ်းၼိုင်ႈတူဝ် 40,000။ သွင် ၵႂၢႆးၼိုင်ႈတူဝ် 40,000။ သၢမ် မႃႉတႆးၼိုင်ႈတူဝ် 25,000။ သီႇ မႃႉလေႃႉၼိုင်ႈတူဝ် 30,000။ ႁႃႈ မူၼိုင်ႈတူဝ် 5,000။ ၶွၼ်ႇၸၵႃႉၶွၼ်ႇၼႆႉ မႃးတိုၵ်းတီႈၼႆႈမူတ်းယဝ်ႉၶႃႈၼေႃႈ။ သင်ဝႃႈႁိုဝ်တႄႉ ၶွၼ်ႇထုင်ႉမၢဝ်း ပီ 2025 ၼိုင်ႈ KTV ဢၼ်လူင်ၼိုင်ႈႁူင်း 150,000,000။ သွင် ႁူင်းမိပ်ႇၼူတ်ႈ ၼိုင်ႈႁူင်း 60,000,000။ ပဵၼ်ၸိူင်ႉႁိုဝ်ၶႃႈ။ သၢမ် သႅင်ႇလဝ်ႈ BAR ယႂ်ႇ ၼိုင်ႈသႅင်ႇ 1,000,000။ သႅင်ႇလဝ်ႈလဵၵ်ႉ ၼိုင်ႈသႅင်ႇ 50။ ႁႃႈ ပၢင်တေႃႇလွင်း ၵဵမ်းပႃ ၼိုင်ႈသႅင်ႇ 100,000။ ႁူၵ်း ပၢင်တေႃႇလွင်း တေႃႇၵႆႇ ၼိုင်ႈသႅင်ႇ 500,000။ ၸဵတ်း ပၢင်တေႃႇလွင်းၽၢႆႉ ဢၼ်ဢွၼ်ႇ ၼိုင်ႈသႅင်ႇ 500,000။ ပႅတ်ႇ ၵူၼ်းမိူင်းၶႄႇ ၶဝ်ႈဢွၵ်ႇ မွင်ႇၶူဝ်ႇ ၼိုင်ႈၵေႃႉ 3,000၊ 3,000။ ၵဝ်ႈ ဝၢင်းထၢၼ်ႇဢၼ်ယႂ်ႇ ၼိုင်ႈဝၢင်း 5,000,000။ 10 ဝၢင်းထၢၼ်ႇဢၼ်ဢွၼ်ႇ ၼိုင်ႈဝၢင်း 3,000,000။ 11 ၵႃးထၢၼ်ႇၶဝ်ႈမိူင်း မိူင်းၶႄႇ ဢၼ်ယႂ်ႇ ၼိုင်ႈလမ်း 50,000။ 12 ၵႃးထၢၼ်ႇၶဝ်ႈမိူင်းၶႄႇ ဢၼ်လဵၵ်ႉ ၼိုင်ႈလမ်း 30,000။ 13 ၵႃးတၢင်ႇထၢၼ်ႇမိူင်းၶႄႇ ၼိုင်ႈလမ်း 1,500 ယွၼ်ႇ။ 14 1,500 ယွၼ်ႇၶႃႈၼေႃႈ။ ၶႃႈၵေႃႈလိုမ်းပႅတ်ႈဢိတ်းၼေႃႈ ယွၼ်းၼွမ်းၶႃႈၼေႃႈ။ 14 ၵႃးမႆႉၶဝ်ႈမိူင်းၶႄႇ မႆႉမႂ်ႇ ၼိုင်ႈလမ်း 10,000။ 15 ၵႃးတေႃႉလႅၼ်ႈယႃႈ ၶဝ်ႈဢွၵ်ႇမိူင်းၶႄႇ ၼိုင်ႈလမ်း 300,000။ ဢၼ်ၼႆႉ မၼ်းတေပဵၼ်ငိုၼ်းၶႄႇ တင်းငိုၼ်းမၢၼ်ႈၶႃႈၼႆႉၼႃႇ၊ မၼ်းတေမီးသွင်ဢၼ်ၶႃႈၼႆႉ။ 16 ၵၢၼ်တေႃႉသႅင်ႇၶဝ်ႈ ၵၢၼ်တေႃႇသႅင်ႇၶဝ်ႈမိူင်းၶႄႇ ၼိုင်ႈၶဵင်ႇ 150။ 17 ၵႃးတၢင်ႇတူဝ်သတ်း မိူင်းတႆး မူ ၼိုင်ႈတူဝ် 20 ၵေႃႈ 5 တွင်ႇၼၼ်ႉၶႃႈ။ ၵႂၢမ်းတႆးႁဝ်းတေဝႃႈ 5 တွင်ႇၼၼ်ႉၶႃႈၼႃႇၼေႃႈ။ 18 ၵႃးတၢင်ႇတူဝ်သတ်း မိူင်းတႆး ဝူဝ်း ၼိုင်ႈတူဝ် 15,000။ 19 ႁူင်းၸၢၵ်ႈလဵၵ်း ၼိုင်ႈႁူင်း 50,000။ 20 ႁူင်းၸၢၵ်ႈၸေႈ ၼိုင်ႈႁူင်း 50,000။ 21 ႁူင်းၸၢၵ်ႈၶျေႃးမႆႉ ၼိုင်ႈႁူင်း 5,000,000။ 22 ၵုမ်ႇပၼီႇ ႁူင်းၸၢၵ်ႈလူင် ၼိုင်ႈႁူင်း 3,000,000။ 23 ၵုမ်ႇပၼီႇ ႁူင်းၸၢၵ်ႈလူင် ၽွင်သၵ်ႉ ၼိုင်ႈႁူင်း 20,000။ ဢၼ်ၼႆႉ မၼ်းတေပဵၼ်ငိုၼ်းသင်လႄႈ ၶႃႈႁဝ်းဢမ်ႇႁူႉၶႃႈၼေႃႈ။ မၼ်းတေမီးဝႆႉသွင်ဢၼ်ၶႃႈၼႃႇ သွင်တွၼ်ႈ။ 24 တႃႈႁိူဝ်းၼမ်ႉမၢဝ်း ထၢၼ်ႈၼိုင်ႈ ၼိုင်ႈတႃႈ 1,500,000။ 26 25 တႃႈႁိူဝ်းၼမ်ႉမၢဝ်း ထၢၼ်ႈသွင် ၼိုင်ႈတႃႈ 1,000,000။ 26 တႃႈႁိူဝ်းၼမ်ႉမၢဝ်း ထၢၼ်ႈသၢမ် ၼိုင်ႈတႃႈ 500,000။ ပဵၼ်ၸိူင်ႉၼၼ်ၶႃႈ။ လွၵ်းလၢႆး ၶၼ်ၵဵပ်းၶွၼ်ႇ ၵုၼ်ႇၶဝ်ႈ ၵုၼ်ႇဢွၵ်ႇ ႁိမ်းလႅၼ်လိၼ်ၸၢတ်ႈ။ ဢၼ်ၼႆႉၵေႃႈ တေမႃးတေႃႇပၼ်ထႅင်ႈ ဝၼ်းတၢင်းၼႃႈၶႃႈၼႃႇ။ ဢၼ်ၼႆႉၵေႃႈ တေမီးဝႆႉသၢမ်တွၼ်ႈ ၵွပ်ႈပိူဝ်ႈဝႃႈ မၼ်းယၢဝ်းၼႆၶႃႈၼေႃႈ။ ပေႃးႁဝ်းတေဢဝ်ယၢဝ်းၵႂႃႇမူတ်းမူတ်းၼႆ မၼ်းၵေႃႈတေပဵၼ်ၸိူင်ႉႁိုဝ်ၶႃႈ။ ၶၢဝ်ႇမၢင်ဢၼ်ၵေႃႈ တေဢမ်ႇလႆႈဢွၵ်ႇပၼ်ပီႈၼွင်ႉၶဝ်ၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ။ ၵမ်းၼႆႉၵေႃႈ ႁဝ်းၶိုၼ်းမႃးတူၺ်း ဢၼ်ငဝ်းလၢႆးတီႈမိူင်းႁဝ်းၼၼ်ႉၶႃႈၼႃႇၼေႃႈ။ ဢေႃႈ ဢမ်ႇၸႂ်ႈဝႃႈမိူင်းႁဝ်း မိူင်းထႆးၼႆႉၶႃႈၼေႃႈ။ ငဝ်းလၢႆးမိူင်းထႆး မိူၼ်ၸိူင်ႉၼင်ႇ သိုၵ်းဢၼ်တီႈၵဝ်ၶႃႈလၢတ်ႈၼၼ်ႉၼႃႇ ဝႃႈသိုၵ်းလူင်ပွင်ၸိုင်ႈမိူင်းထႆးၶဝ် လႆႈမီးပၼ်ႁႃလႄႈ တေလႆႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်တင်းသိုၵ်းၵမ်ႇပူးၶျႃးၼႆႉၶႃႈၼေႃႈ။ ၵမ်ႇပူးၶျႃးၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ တၢင်းၽၢၵ်ႈၼိူဝ်ၶွင်ထႆးသမ်ႉ တေမီးဝႆႉၸုမ်းတေႃႉယႃႈၵႃႉယႃႈ ႁၼ်ထိုင်ဝႃႈ မိူင်းပိူၼ်ႈသုၵ်ႉသၵ်ႉ မိူင်းပိူၼ်ႈယၢပ်ႇၽိုတ်ႇ မိူင်းပိူၼ်ႈၵိၼ်းၸႂ် ၼႆလႄႈ ၸင်ႇဢဝ်တိုဝ်ႉတၢင်းလွင်ႈတၢင်းၸိူဝ်းၼႆႉသေ ၶိုၼ်းပဵၼ်မႃးလွင်ႈဢၼ်ၶႂ်ႈၽွမ်ႉ ၶႂ်ႈဢွၵ်ႇ ၶႂ်ႈထွၵ်ႇယႃႈမႃႉ ၼမ်ႁႅင်းမႃးတိၵ်းတိၵ်းလႄႈ ၽၢႆႇၸဝ်ႈၼႃႈတီႈ ၽၢႆႇၵူတ်ႇထတ်းပႂ်ႉလႅၼ်လိၼ်ၶဝ်ၵေႃႈ ႁုပ်ႈသိမ်းလႆႈၵူႈဝၼ်း။ ဢၼ်ၼႆႉပဵၼ်ပုၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်းပိူၼ်ႈတႄႉတႄႉဝႃႈဝႃႈ။ ၵူၼ်းမိူင်းပိူၼ်ႈၼႆႉ ဢမ်ႇဝႃႈမိူင်းၼႂ်းၵၢင်မိူင်းၼၼ်ႉ တေသုၵ်ႉသၵ်ႉတၢၼ်ႇႁိုဝ် ၵူၺ်းၵႃႈ ဢၼ်ပဵၼ်သိုၵ်း ႁိုဝ် ဢၼ်ပဵၼ်ယႄးၶဝ်ၼၼ်ႉတႄႉ တိုၼ်းလူလွမ်ထိင်းတူၺ်းဝႆႉ ပၼ်ၽႅၼ်ႇလိၼ် ယႃႇႁႂ်ႈလုၵ်ႉပဵၼ်ၾႆးၼၼ်ႉၼႆ ၶဝ်တိုၼ်းၶတ်းၸႂ်ဝႆႉတႃႇသေႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၵူၼ်းမိူင်းၵေႃႈ တေလႆႈတၢင်းယၢပ်ႇၽိုတ်ႇ တႃႇၵူၼ်းမိူင်းတေလႆႈတၢင်းယၢပ်ႇၽိုတ်ႇၼၼ်ႉၼႆ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်သိုၵ်းၼႆႉ တေလႆႈတူၺ်းလူလွမ်ပၼ်ၵူၼ်းမိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တပ်ႉပႂ်ႉလႅၼ်လိၼ်ထႆး လႄႈ ၸုမ်းတေႃႉယႃႈမဝ်းၵမ် လႆႈပိုတ်းယိုဝ်းၵၼ်ထႅင်ႈသေ သိမ်းလႆႈယႃႈမႃႉသီႇပိူဝ်ႇ။ ဝၼ်းထီႉ 28၊ 6 လိူၼ် ပီ 2025 ၶိုဝ်းလိူၼ်မိူဝ်ႈၼႆႉ ၸဝ်ႈၼႃႈတီႈသိုၵ်းထႆး ဢၼ်ပႂ်ႉႁူမ်ႇလူမ်ႈလႅၼ်လိၼ် လႆႈဢွၵ်ႇတူင်ႉၼိုင်ယၢမ်းပၵ်းတႃ